ဢေႃႈၶႃႈ မႂ်ႇသုင်ၶႃႈ။ ဝၢႆးသေလၢင်ႉၶိူင်ႈပဵၼ်ၶိူင်ႈမႂ်ႇယဝ်ႉၶႃႈၼေႃႈ။ ၵမ်းၼႆႉၶႃႈ တေမီးမႃးသင်လၢင်ႉၼႆထႅင်ႈ တွၼ်ႈတႃႇၵူၼ်းတီႈသိုဝ်ႉၶိူင်ႈမႂ်ႇမႃးၶႃႈၼေႃႈ။ သိုဝ်ႉၶိူင်ႈမႂ်ႇမႃးယဝ်ႉ တၢင်းလၢၼ်ႉပိူၼ်ႈဢမ်ႇလႆႈလူင်းသဵၼ်ႈမၢႆဝႆႉပၼ်ၼေႃႈ၊ ဢမ်ႇလႆႈလူင်း ဢမ်ႇလႆႈသမၵ်ႉဢီးမေးလ်ဝႆႉပၼ်ၼႃႇၼေႃႈ။ ႁဝ်းၶႃႈတေမႃးလူင်းၵူၺ်းဢဝ်ၼႆၼၼ်ႉၶႃႈၼေႃႈ။ ႁဵတ်းငၢႆႈငၢႆႈ ၼႂ်း 1 ၼႃးထီးၵူၺ်းၶႃႈၼေႃႈ။ ၼႆႉၵေႃႈ မိူၼ်ပဵၼ်ၶိူင်ႈမႂ်ႇၶႃႈၼေႃႈ။ ၵေႃႈၼႆ မိူဝ်ႈႁဝ်းသိုဝ်ႉၶိူင်ႈမႂ်ႇမႃးၼႆႉ ႁဝ်းၶႃႈပႆႇႁႅင်းလႆႈဢီးမေးလ်ၶႃႈ။ ယွၼ်ႉႁၼ်ၼႆ ႁဝ်းၶႃႈတေတူၺ်းယူႇထုပ်ႉၼႆၶႃႈၼေႃႈ။ ႁဝ်းၶႃႈပႃးတွၼ်ႈၼႆႉ ဢူဝ်ႇၶေႇ ၶႃႈတေတေႃႇဝၢႆႇၾၢႆႇဝႆႉၵွၼ်ႇ။ ၶႃႈတေတေႃႇဝၢႆႇၾၢႆႇၵမ်းဢွၼ်ၶႃႈၼေႃႈ။ ႁဝ်းၶႃႈတေလႆႈမီးဢိၼ်ႇထိူဝ်ႇၼႅတ်ႉၵွၼ်ႇၼၼ်ႉၶႃႈၼေႃႈ။ ဢူဝ်ႇၶေႇ ႁဝ်းမီးဢိၼ်ႇထိူဝ်ႇၼႅတ်ႉယဝ်ႉၶႃႈၼေႃႈ။ ပေႃးဝႃႈႁဝ်းပႆႇလႆႈလူင်းထပဵၼ်းၼၼ်ႉၶႃႈၼေႃႈ၊ ပႆႇလႆႈလူင်းသဵၼ်ႈမၢႆႁပ်ႉၼႆႉ ႁဝ်းၶႃႈတေပႆႇသၢင်ႈႁႅင်းလႆႈၶႃႈၼေႃႈ။ ယွၼ်ႉႁဝ်းတေၶဝ်ႈ ပလေးသတူဝ်းၼႆႉ ၶဝ်ႈလႆႈၶႃႈ၊ ႁဝ်းၶႃႈတေဢမ်ႇလူတ်ႇယၢင်ႇလႆႈၶႃႈၼေႃႈ။ ၵမ်းၼၼ်ႉၼႆႉ ၶႃႈတေမႃးၼႄလၢႆးၶႃႈၼႃႇၼေႃႈ။ သင်ဝႃႈၶႃႈတေႁဵတ်းဢီးမေးလ်ၼႆႉ ငၢႆႈငၢႆႈၶႃႈၼေႃႈ။ တၢင်ႇႁိုဝ်မၼ်းတေဢမ်ႇသမ်ႉၵၼ် တေဢမ်ႇသမ်ႉၵၼ်တင်းပိူၼ်ႈ ယဝ်ႉၵေႃႈတေၸႂ်ႉလႆႈ မီးပဵၼ် ႁဝ်းတေႁဵတ်းပဵၼ် 10 ပဵၼ် 20 ဢီးမေးလ်ၵေႃႈလႆႈၶႃႈၼေႃႈ။ လၢႆးပေႃးလၢႆးၶႃႈ ဢွၼ်တၢင်းသုတ်းၵေႃႈ ၶၢႆတဵမ်ၵမ်တႅမ်ဝႆႉၶႃႈ။ ၶႃႈတေႁဵတ်းႁိုဝ်ၼႆ ၶႃႈလူင်းထပဵၼ်း ဢၼ်ၼႆႉတႄႉ ၶႃႈတေႁဵတ်းၼႄၶႃႈၼႃႇၼေႃႈ။ ၶႃႈဝႃႈ ဢမ်ႇၸႂ်ႈဝႃႈ ၶႃႈတေသႂ်ႇၼႂ်းၶိူင်ႈၼႆႉၼႆၵေႃႈ မၼ်းၵေႃႈၸႂ်ႉလႆႈတႄႉၼၼ်ႉၶႃႈၼႃႇ။ ဢွၼ်တၢင်းသုတ်း ၶႃႈတေၶဝ်ႈၵႂႃႇတူၺ်းၶိူင်ႈမၼ်းၵွၼ်ႇဝႃႈ မၼ်းပဵၼ်ၸိုဝ်ႈဢီႈသင်။ ဢဝ်မႃးတူၺ်းတီႈ ၵဵဝ်ႇၵပ်းထူဝ်းရသပ်းၼေႃႈ၊ ၽႃႇဢင်းၵိတ်ႉၵေႃႈ တေပဵၼ် ဢပႃႇၾူၼ်း ၼႃႇၼေႃႈ။ ၸိုဝ်ႈမၼ်း ဢူဝ်ႇပူဝ်ႇ A16K ၼေႃႈ၊ 16K ၶႃႈၼေႃႈ။ ၶႃႈတေႁဵတ်းဢီးမေးလ်ၶိူင်ႈၼႆႉၶႃႈ။ ယွၼ်ႉၼၼ် ၶႃႈတေမၢႆဝႆႉဝႃႈ ဢူဝ်ႇၶေႇ ဢူဝ်ႇပူဝ်ႇ 16K။ ဢူဝ်ႇပူဝ်ႇ 16 ၼေႃႈ၊ 16K။ ၶႃႈၵမ်ႈၼမ်ၼႆႉ ပေႃးၶႃႈတေႁဵတ်းဢီးမေးလ် ၼႂ်းၶိူင်ႈလႂ်ၶိူင်ႈၼၼ်ႉၼႆႉ ၶႃႈတေဢမ်ႇသႂ်ႇၸိုဝ်ႈၵူၼ်းၶႃႈၼေႃႈ။ ၶႃႈပဵၼ်ၸိုဝ်ႈၸၢႆးၼၼ်ႉၼႆႉ ၵုၵ်ႉၵုၵ်ႉသၼႃႉ တၵႃႉၼၼ်ႉ တေႃႇရိယႃႉၼႆႉ ႁဝ်းၶႃႈၽွင်ႈၶဝ်တေ လၢႆးႁဵတ်းဢီးမေးလ်ၵူၼ်းၼၼ်ႉ မၼ်းၼမ်ၼႃႇ လႅဝ်ႉတႄႇၵျိူၵ်ႈၼၼ်ႉၼႃႇ။ ပေႃး တႃႇဢၼ်ဢမ်ႇမေႃႁဵတ်းတႄႉတႄႉၼႆၵေႃႈ တူၺ်းၼႂ်းၶလိပ်ႉၼႆႉၶႃႈၼႃႇ 1 ၼႃးထီး။ ၵမ်းၼႆႉ ၶႃႈတေဢဝ် ၶႃႈတေဢမ်ႇႁဵတ်းမိူၼ်ၼႆ ပေႃးမိူၼ်ၼႆၼႆႉ ဢူဝ်ႇပူဝ်ႇ 16K ၼႆႉ ပေႃးႁဵတ်းၼႆၵႂႃႇၼႆ ႁိုဝ်ၵေႃႈ မၼ်းၵေႃႈတေၵႂႃႇသမ်ႉဢွၼ်တၢင်းပိူၼ်ႈ။ ႁဝ်းၶႃႈမႃးဢဝ် 16K ပီ 2567 ယဝ်ႉၵေႃႈမႃးသႂ်ႇ ဢူဝ်ႇပူဝ်ႇ ဢူဝ်ႇပူဝ်ႇ တၢင်းလင်ႁဵတ်းၼႆၶႃႈၼေႃႈ။ ၶႃႈတေႁဵတ်းမွၵ်ႈၵႃႈၼႆႉၵွၼ်ႇၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ရႁတ်ႉၽၢၼ် ၶႃႈတေႁဵတ်း မိူဝ်ႈၼႆႉ ဝၼ်းထီႉၵႃႈႁိုဝ် ၶၢဝ်းယၢမ်းၼႆႉ ႁႂ်ႈတူၺ်း မိူဝ်ႈၼႆႉပဵၼ်ဝၼ်းထီႉ 30 ၶႃႈတေဢဝ် 30 မႃးဝၢင်း ၼႆႉ ၶႃႈတေႁဵတ်းရႁတ်ႉၽၢၼ်ၶႃႈၼေႃႈ။ ဝၼ်းထီႉ 30 ၼႂ်းလၢႆလိူၼ် ၼႂ်း 6 လိူၼ် ႁဝ်းၵေႃႈသႂ်ႇ 3006 ပုင်ႇၸၢမ်ၶႃႈၼေႃႈ။ ၵူၺ်းၵႃႈ တေသႂ်ႇၼင်ႇပႃႇတႃႇလၢႆ မၼ်းတေၽၢၼ်ႇယၢပ်ႇၶႃႈၼေႃႈ။ ႁဝ်းတေလႆႈမီးတူဝ်လိၵ်ႈဢင်းၵိတ်ႉ သႂ်ႇၸွမ်းၶႃႈၼေႃႈ။ ၶႃႈတေသႂ်ႇၸွမ်းၼႂ်းၵၢင်ၼႆႉဝႃႈ ဢူဝ်ႇပူဝ်ႇ ဢူဝ်ႇပူဝ်ႇ ယဝ်ႉၵေႃႈ ပီႁင် 2567 ဝႃႈၼႆၼေႃႈ။ ႁဵတ်းၼႆ ပေႃးပိူၼ်ႈႁူႉ တေထၢင်ႇပဵၼ်သုၼ်ၶႃႈၼေႃႈ။ ပေႃးႁဵတ်း ႁဝ်းတေလႆႈတွင်းၶႃႈၼေႃႈ။ OPPO ၼႆႉ မၼ်းၸႂ်ႈတူဝ်ၺႃးၶႃႈၼေႃႈ၊ မၼ်းၸႂ်ႈသုၼ် မၼ်းပဵၼ်တူဝ်လိၵ်ႈဢင်းၵိတ်ႉၶႃႈၼေႃႈ။ OPPO ၼေႃႈ။ ဝၼ်းထီႉ 30 6 လိူၼ် ဢူဝ်ႇပူဝ်ႇ 2567 ၶႃႈတေႁဵတ်းၼႆၶႃႈ လၢႆးလူင်း လၢႆးႁဵတ်းဢီးမေးလ်ၶႃႈၼေႃႈ။ ဢဝ် တွင်းၽၢၼ်ႇၽၢၼ်ႇ ၼႆႉႁဝ်းတေပဵၼ်တူဝ်ဢီးမေးလ်မၼ်း တူဝ်တင်ႈမၼ်း @gmail.com il ၼေႃႈ ၼႆႉပဵၼ် il.com com ၼေႃႈ။ ဢူဝ်ႇၶေႇ ၵႃႈၼႆႉၶႃႈ လၢႆးဢီးမေးလ် တေလႆႈၽၢၼ်ႇ လၢႆးဢီးမေးလ်ၶႃႈၼေႃႈ တေလႆႈၽၢၼ်ႇၽၢၼ်ႇမႃး ႁဝ်းၸၢမ်းတူၺ်းၶႃႈ။ တိုင်ႇ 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 ပိုင်ႇ ၶဝ်ႈမႃးဢွၵ်ႇၶႃႈ။ ၶဝ်ႈၵႂႃႇတီႈ ပလေးသတူဝ်း ၵမ်းလဵဝ်ၶႃႈ။ ႁဝ်းလူတ်ႇလႆႈလဵၼ်ႈ ပလေးသတူဝ်း ႁႂ်ႈလႆႈၼေႃႈ။ လူင်းၸိုဝ်ႈၶဝ်ႈၸႂ်ႉ။ တီႈတႄႉ ပိူၼ်ႈၼႂ်းၶွင်ႇမၼ်းတႄႉ ပိူၼ်ႈယင်းၶႂ်ႈပၼ်ႁဵတ်းၼႄၵၼ်ၼႃႇ ထၢမ်ဝႃႈၼႃႇ ရႁတ်ႉၽၢၼ်ၸိူဝ်းၼႆႉ တႄႉၼႆႉတႄႉ ၶႃႈဢမ်ႇၸႂ်ႈဝႃႈ ၼႆႉႁဵတ်းႁႂ်ႈပီႈၼွင်ႉပုၼ်ႉတႃႇ ဢဝ်မၼ်းၾူဝ်းၵတ်ႉဢႃႈၼႃႇ။ မၼ်းၾူဝ်းၵတ်ႉဢႃႈ ပိူၼ်ႈတေဢမ်ႇၼႄၵၼ်ႁဵတ်းၼႆၶႃႈၼႃႇ၊ ပိူၼ်ႈတေလပ်ႉ ပိူၼ်ႈတေမီးမၢႆလပ်ႉ။ ဢူဝ်ႇၶေႇ ၵမ်းၼႆႉ မၼ်းတေမီးဝႃႈ ပေႃးဝႃႈႁဝ်းမီးဢီးမေးလ်ဝႆႉယဝ်ႉၼႆတႄႉၵေႃႈ ႁဝ်းတဵၵ်းသႂ်ႇၵႂႃႇၵမ်းလဵဝ်လႆႈၶႃႈၼႃႇ၊ ပေႃးဝႃႈဢီးမေးလ်ၵဝ်ႇႁဝ်းမီး။ ဢၼ်ၼႆႉ ႁဝ်းဝူၼ်ႉဝႃႈပဵၼ်ၶိူင်ႈမႂ်ႇၶႃႈၼေႃႈ၊ ႁဝ်းလူဝ်ႇၵႂႃႇသႂ်ႇ။ ၵူၺ်းၵႃႈ ပေႃးဝႃႈသူၸဝ်ႈႁဵတ်းၵႂႃႇယဝ်ႉၼႆ တူဝ်လႆႈတွင်းဝႆႉၶႃႈၼေႃႈ၊ မၼ်းလမ်ႇလွင်ႈၶႃႈၼေႃႈ။ ဢမ်ႇဝႃႈသူၵေႃႈ ၸဝ်ႈလႆႈၵႂႃႇပိုတ်ႇၶွင်ႉႁႃၵိၼ် ၼႂ်းၽဵတ်ႉ ဢမ်ႇဝႃႈၼႂ်းၾဵတ်ႉပုၵ်ႉသုၼ်ႇတူဝ် ဢမ်ႇဝႃႈၼႂ်းယူႇထုပ်ႉ ဢမ်ႇဝႃႈဢိၼ်ႇသတႃႇၵရႅမ်ႇ ဢမ်ႇဝႃႈ ပေႃးသူဢဝ်ဢီးမေးလ်တူဝ်ဢၼ်သူၸဝ်ႈၼႆႉ ၵႂႃႇၽုၵ်ႇမတ်ႉပႃး ၶွင်ႉတီႈသူႁႃလၢႆးလႆႈယူႇၼၼ်ႉၼႆႉ ပေႃးသူၸဝ်ႈလိုမ်းလႆႈၶႃႈၼေႃႈ၊ သူၸၢင်ႈသုမ်းၶွင်ႉလၢႆလၢႆၶႃႈၼေႃႈ၊ တေၵူႈၶိုၼ်းယၢပ်ႇ။ ၵွပ်ႈၼႆ ဢၼ်ၼႆႉလႆႈႁဵတ်းပၼ်ဝႃႈ ၼႂ်း 1 ၼႃးထီး ႁႂ်ႈယဝ်ႉၼွင်ႉလႆႈၼႆ။ ပုင်ႇသၢမ်ၼႃႇ ၶိူင်ႈၼႆႉၶႃႈလၢင်ႉယဝ်ႉၼႃႇၼေႃႈ၊ ၶႃႈတေႁဵတ်းၶိူင်ႈမႂ်ႇၶႃႈၼႃႇ။ မိူၼ်ၸိူင်ႉႁဝ်းသိုဝ်ႉၶိူင်ႈမႂ်ႇၼႂ်းလၢၼ်ႉမႃးၵေႃႈယဝ်ႉၶႃႈ၊ ပေႃးၸဝ်ႈလၢၼ်ႉႁဵတ်းပၼ်ၼႆ ပေႃးဝႃႈပိူၼ်ႈပၼ်ပႃးမၢႆသီႇရီႇၼမ်ႇပႃႇၼႃႇ မၼ်းၼေႃႈ ရႁတ်ႉၽၢၼ်မႃးၼႆ ပေႃးသူၸဝ်ႈႁူႉၼႆ သဵင်ႈယၢပ်ႇၶႃႈၼေႃႈ။ ပေႃးဝႃႈသူၸဝ်ႈႁူႉလၢႆးႁဵတ်းမႃးၼႆ သူၸဝ်ႈမႃးႁဵတ်းဢဝ်ၵူၺ်းၼႆ ပဵၼ်ငၢႆႈၶႃႈ။ ဢေႃႈၶႃႈ ၵမ်းၼႆႉၶႃႈတေဝႃႈ သၢင်ႈပၼ်းၶျီးၼႆၶႃႈၼေႃႈ၊ ၶႃႈတေသၢင်ႈပၼ်းၶျီးမႂ်ႇ။ ၶႃႈတေ ယဝ်ႉၵေႃႈ တေထၢမ်ဝႃႈ တွၼ်ႈတႃႇလုၵ်ႈလၢၼ်ႁႃႉ တွၼ်ႈတႃႇသူၸဝ်ႈႁႃႉ ဢမ်ႇၼၼ်ၼႃႇ တွၼ်ႈတႃႇႁဵတ်းၵၢၼ်ၼႂ်းႁွင်ႈၵၢၼ်ၶွမ်ႇပၼီႇႁႃႉၼႆ တေထၢမ်မၼ်း။ ၼႆႉတႃႇသုၼ်ႇတူဝ်ၶႃႈၵူၺ်းၼႆ ၵေႃႈတဵၵ်းၵၼ်တၢင်းၼိူဝ်သုတ်းသုတ်းၵၼ်ၼေႃႈ။ ၸိုဝ်ႈသူဝႃႈႁိုဝ်လႃႇ၊ ၸိုဝ်ႈၶႃႈၵေႃႈ ၸိုဝ်ႈဢူဝ်ႇပူဝ်ႇၼၼ်ႉၶႃႈၼႃႇ။ ႁဵတ်းၼႆၵူၺ်းၶႃႈ ပုင်ႇၸၢမ်ၶႃႈၼႃႇ။ ၸိုဝ်ႈဢူဝ်ႇပူဝ်ႇၼႆႉ လႆႈမၼ်းၼမ်ၼႃႇၼႃႇၼေႃႈ။ ဢူဝ်ႇပူဝ်ႇ ႁဝ်းၵေႃႈမႃးသႂ်ႇဝႃႈ မၼ်းပဵၼ်လုၼ်ႈ 16 ၶေႇ။ ပေႃးဝႃႈမီးၵူၼ်းတင်ႈၸိုဝ်ႈမိူၼ်ၼႆ တေဢမ်ႇၽၢၼ်ၶႃႈၼေႃႈ။ တွင်းတေမီးႁဝ်းၸၢမ်းတူၺ်း ၸၢမ်းတူၺ်း တွင်းမၼ်းလႆႈ ပေႃးဢမ်ႇလႆႈ ႁဝ်းၶႃႈတေလႆႈလိူဝ် ဢူဝ်ႈ လႆႈယူႇ ပႆႇဝႃႈ ပွင်ႇဝႃႈ ၸိုဝ်ႈၼႆႉ ပႆႇမီးၽႂ်သႂ်ႇ။ ႁဝ်းၶႃႈ ဝၼ်းလိူၼ်ပီၵိူတ်ႇ ပေႃးသူၸဝ်ႈၶႂ်ႈသႂ်ႇၸွမ်းဢၼ်မဵဝ်းဢၼ်တႄႉတႄႉၵေႃႈလႆႈ၊ ဢမ်ႇၶႂ်ႈသႂ်ႇၵေႃႈ ဢႃႇလူႇၵႂႃႇၶႃႈ။ ဝၼ်းထီႉ 21 ၵူၺ်း လိူၼ်ထီႉၵႃႈႁိုဝ် လိူၼ်ထီႉ 2 ဝၼ်းၼႆႉလႄႈ ဢႃႇယုၼေႃႈ ပီၵိူတ်ႇၶႃႈၼေႃႈ။ ပီၵိူတ်ႇ ပေႃးႁဝ်းသႂ်ႇၵေႇၼႃႇၼႆ သူတေၺႃးပိၵ်ႉၵၼ်ႉၼေႃႈ၊ တေၺႃးပိၵ်ႉၵၼ်ႉၼေႃႈ။ ပေႃးဝႃႈသူၸိုဝ်ႈ တိုၵ်ႉ 8 ၶူပ်ႇ 10 ၶူပ်ႇ 11 ပေႃးပႆႇပူၼ်ႉ 18 ၼႆ မၼ်းတေယၢပ်ႇ။ ယွၼ်ႉၼၼ် ႁဝ်းသႂ်ႇဢႃႇယုၼမ်ဢိတ်းၼိုင်ႈ။ တီႈတဵင်ႈဢႃႇယုၶႃႈၵေႃႈ တိုၵ်ႉလဵၵ်ႉလဵၵ်ႉၵၼ်ၼႃႇ၊ 1990 ဝႃႈၼႆ။ ၶႃႈပဵၼ်ၵူၼ်းၸၢႆး ၵူၼ်းယိင်းၵေႃႈ ပဵၼ်ၵႃႇထိူၺ်း။ ႁဝ်းတေသႂ်ႇဝႃႈ ၶႃႈပဵၼ် သႂ်ႇၵူၼ်းၸၢႆးၼေႃႈ၊ မၼ်းမီးပၼ်လိူၵ်ႈၵႃႇထိူၺ်း။ ထတ်းၵႂႃႇ ၵမ်းၼႆႉ ၶႃႈတေဢဝ်ဢီးမေးလ် တီႈၶႃႈႁဵတ်းဝႆႉမိူဝ်ႈၵႆႈၼၼ်ႉၼေႃႈ၊ ၼႆႉၼႆႉၼေႃႈ 16K2567 တွင်းတေလႆႈ 16K လၢတ်ႈထႅင်ႈၵမ်းဝႃႈ ယႃႇပေသႂ်ႇတူဝ်ယႂ်ႇၶႃႈ၊ ယႃႇပေသႂ်ႇဢင်းၵိတ်ႉတူဝ်ယႂ်ႇ၊ ႁႂ်ႈသႂ်ႇဢင်းၵိတ်ႉတူဝ်ၵဝ်ႇ တူဝ်လဵၵ်ႉလၢႆလၢႆၶႃႈၼေႃႈ။ ယႃႇပေဢဝ်တူဝ်ယႂ်ႇၶႃႈၼေႃႈ။ ဢူဝ်ႇပူဝ်ႇ 16K2567 2567 ၶႃႈတေမႃးသႂ်ႇဝႃႈ ဢူဝ်ႇပူဝ်ႇ ၼႆတင်းၼမ်ၶႃႈၼေႃႈ။ OPPO ဢူဝ်ႇၶေႇ ၶႃႈသႂ်ႇၵႃႈၼႆႉၼေႃႈ @gmail.com ၼႆႉ ပိူၼ်ႈႁဵတ်းဝႆႉပၼ်ၼေႃႈ၊ ႁဝ်းဢမ်ႇလူဝ်ႇသႂ်ႇၵေႃႈလႆႈ၊ ပေႃးႁဵတ်းမႂ်ႇ ပင်း တွင်းမၼ်းလႆႈ တွင်းမၼ်းလႆႈ မၼ်းလႆႈတူဝ်ႇသွပ်ႇ ၽၢၼ်ႇၶႃႈၼေႃႈ။ ၵႃႈၼႆႉ ရႁတ်ႉၽၢၼ် မိူဝ်ႈၵႆႈၶႃႈဝႃႈ ဝၼ်းထီႉၵႃႈႁိုဝ် ၶႃႈတေဢမ်ႇၼႆႉ မိူဝ်ႈၵႆႈၶႃႈလၢတ်ႈၵႂႃႇ ဝၼ်းထီႉႁိုဝ်ၼႃႇ 30 ယဝ်ႉၵေႃႈ ပဵၼ်လၢႆလိူၼ် 6 လိူၼ် ယဝ်ႉၵေႃႈ ၶႃႈဝႃႈ ႁႂ်ႈမီးပႃး တူဝ်လိၵ်ႈဢင်းၵိတ်ႉပႃးၼေႃႈ။ တူဝ်လိၵ်ႈဢင်းၵိတ်ႉၵေႃႈ ၸိုဝ်ႈၽူၼ်းၶိုၼ်း OPPO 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 ယဝ်ႉၵေႃႈ 2567 ၼႆၶႃႈၼေႃႈ ရႁတ်ႉၽၢၼ်ၼေႃႈ ၼႆႉ ၽၢၼ် ပိုင်း ၼႆၶႃႈ ဢူဝ်ႇၶေႇၶႃႈ ၼႆၶႃႈ ငၢႆႈငၢႆႈၶႃႈ ၼႃးထီးၵေႃႈမီးၶႃႈၼေႃႈ။ ဢမ်ႇလႆႈဝူၼ်ႉသင်ၶႃႈၼႃႇ။ ၵူၺ်းၵႃႈ ပေႃးႁဝ်းႁဵတ်းၵႂႃႇယဝ်ႉ ႁဝ်းလူဝ်ႇတွင်းၶႃႈၼေႃႈ။ ပေႃးသူတေဢဝ်ဢီးမေးလ်တူဝ်ၼႆႉသႂ်ႇတႄႉတႄႉ ၵူၺ်းၵႃႈ ဢၼ်ၼႆႉတႄႉ ၶႃႈဢဝ်မႃးႁဵတ်းၼႄၵူၺ်းၶႃႈၼေႃႈ၊ ၶႃႈမႃးႁဵတ်းၼႄၵူၺ်း ၶႃႈတေဢမ်ႇဢဝ်ၸႂ်ႉတႄႉတႄႉၶႃႈၼေႃႈ။ ၼႆႉၽၢၼ်ႇဢဝ်ၶႃႈၼေႃႈ။ ပေႃးႁဵတ်းၼႆမႃးၼႆ ႁဝ်းတေၶဝ်ႈ ပလေးသတူဝ်း ႁဝ်းတေလူတ်ႇၵဵမ်း လူတ်ႇဢႅပ်ႉ ဢီႈသင်ၵူႈမဵဝ်းမဵဝ်းလႆႈ။ ၵူၺ်းၵႃႈ ယႃႇပေႁဵတ်းၼႄ မိူၼ်ၸိူင်ႉၶႃႈႁဵတ်းၼႄသူၸဝ်ႈၼႆႉၶႃႈၼေႃႈ။ လႄႈၵေႃႈ ယႃႇပေဢဝ်ဢီးမေးလ်တူဝ်ၼႆႉ ၵႂႃႇၸႂ်ႉတႄႉၶႃႈၼေႃႈ။ ၵမ်းပိူၼ်ႈႁူႉပိူၼ်ႈႁၼ်ၵၼ် တင်းၼမ်ၶႃႈၼေႃႈ။ ႁဝ်းယွမ်းႁပ်ႉၵႂႃႇ။ ဢၼ်ၼၼ်ႉတႄႉ ၶႃႈႁဵတ်းၼႄႁႂ်ႈသူၸဝ်ႈၸႂ်ႉၵၢၼ်လႆႈဝႆႉၼႃႇၼေႃႈ။ ဢေႃႈၶႃႈ ၼႆႉၶႃႈ ၽၢၼ်ႇၼႃႇၶႃႈ၊ ၽၢၼ်ႇ ပလေးသတူဝ်းၶဝ်ႈလႆႈၶႃႈၼေႃႈ။ ပေႃးပလေးသတူဝ်းၶဝ်ႈလႆႈယဝ်ႉ ၼႆႉၶႃႈၼေႃႈ ဢီးမေးလ်တီႈၶႃႈတႅမ်ႈမႃးၵႆႉ လွင်ႈမိူၼ်ၵၼ်ၼေႃႈ။ ၶႃႈၵေႃႈ ဢမ်ႇၶႂ်ႈပျႃးတႄႉတႄႉၶႃႈ ၵူဝ်ၽိတ်းမၢႆမီႈပိူၼ်ႈ ၼႆႉၶႃႈၼေႃႈ။ ၸႂ်ႉၵၢၼ်လႆႈၼႃႇ ဢႅပ်ႉၵူႈမဵဝ်းမဵဝ်း ႁဝ်းတွင်းလူတ်ႇလႆႈၶႃႈၼေႃႈ။ လႄႈ တေၶဝ်ႈမႃးတူၺ်းၼႂ်းဢီးမေးလ်ၼႆႉ မၼ်းတေဝႃႈ ၵျီႇမေးလ် ပေႃးႁဝ်းမီးလွင်ႈၶွင်ႉၶမ်ၼႆယင်း မၼ်းတေၸႅင်ႈတိူၼ်မႃးၼၼ်ႉၼႆၶႃႈ ၼၼ်ႉၼႃႇ။ ၽႃးသၢၼ်းပႃႇတီႇ ၵျီႇမေးလ်ၼႆႉ ၼႃႇၶႃႈ။ ႁဵတ်းငၢႆႈငၢႆႈၶႃႈ ဢီးမေးလ်ၶႃႈၼေႃႈ။ ပေႃးသူၸဝ်ႈႁူႉလၢႆး ပေႃးတူၺ်းၶလိပ်ႉၼႆႉၼႆႉ မၼ်းႁဵတ်းယၢပ်ႇ ၶႄႈပေႃးဝႃႈ ၵွၼ်ႇသူၸဝ်ႈတေႁဵတ်းၼၼ်ႉ ႁႂ်ႈဝူၼ်ႉဝႆႉၵွၼ်ႇၼႃႇ ႁဝ်းတေသႂ်ႇဢီႈသင်ၼေႃႈ။ ပေႃးပဵၼ်ဢီးမေးလ်ၼႆႉ ႁႂ်ႈသႂ်ႇတူဝ်လိၵ်ႈဢင်းၵိတ်ႉ ပဵၼ်တူဝ်လဵၵ်ႉၶႃႈၼေႃႈ၊ ယႃႇပေတင်ႈပဵၼ်တူဝ်ယႂ်ႇ။ မိူဝ်ႈသူၸဝ်ႈသႂ်ႇၸိုဝ်ႈၾူၼ်းၼၼ်ႉ သႃမၢတ်ႈသႂ်ႇတူဝ်ယႂ်ႇတူဝ်လဵၵ်ႉလႆႈယူႇၼေႃႈ။ ပေႃးဝႃႈပဵၼ်ဢီးမေးလ်ၼႆတႄႉ ပဵၼ်မေးလ်ၼႆတႄႉ တေလႆႈပဵၼ်တူဝ်လဵၵ်ႉလၢႆလၢႆၶႃႈၼေႃႈ၊ ၽၢၼ်ႇငၢႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ လၢႆးႁဵတ်းမေးလ်ၶႃႈၼေႃႈ။ ယဝ်ႉ ပေႃးဝႃႈမေးလ်မၼ်းမီးၼႆၵေႃႈ မၼ်းတေဢပ်ႉတဵတ်ႉၼေႃႈ၊ ၸၢင်ႈဢပ်ႉတဵတ်ႉၼႃႇ မၼ်းဢပ်ႉတဵတ်ႉၵႂႃႇလၢႆဢၼ် ၼႆၶႃႈ။ ႁဝ်းမႃးတူၺ်း ပေႃးဝႃႈၾူၼ်းမႂ်ႇမၼ်းၵေႃႈ ပဵၼ်ၼႆၼႃႇၶႃႈ၊ လူဝ်ႇဢပ်ႉတဵတ်ႉတၢမ်းၼႃႇၼေႃႈ၊ ယၢဝ်းယႂ်ႇယႂ်ႇၶႃႈၼေႃႈ။ ပေႃးဝႃႈမၼ်းမီးမေးလ်ၶႃႈၼေႃႈ။ ၸိူင်ႉၼႆၶႃႈ ပေႃးၸိူင်ႉၼႆမႃးၼႆ ႁဝ်းတေတွင်းလူတ်ႇၾဵတ်ႉ တွင်းလူတ်ႇလၢႆး တွင်းလူတ်ႇ တိၵ်ႉတွၵ်ႉ ဢီႈသင်ၶွင်ႁဝ်းၼၼ်ႉၼေႃႈ၊ ဢိၼ်ႇသတႃႇၵရႅမ်ႇ ဢီႈသင်လၢႆလၢႆမဵဝ်းၼႆႉ လႆႈယဝ်ႉၶႃႈၼေႃႈ။ ဢၼ်ၼႆႉၶႃႈ လၢႆးႁဵတ်းမေးလ်ငၢႆႈငၢႆႈ ၼႂ်း 1 ၼႃးထီးၵူၺ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၵၼ်ၼႆႉၶႃႈ။ ဢမ်ႇပွင်ႇၸႂ်ၸိူင်ႉႁိုဝ် ဢမ်ႇၶဝ်ႈၸႂ်ၸိူင်ႉႁိုဝ် ၶိုၼ်းတူင်ႉတၵ်ႉထၢမ်ၵၼ်မႃးလႆႈၶႃႈၼေႃႈ။ ယဝ်ႉၵေႃႈ လၢႆးႁဵတ်းၾဵတ်ႉပုၵ်ႉၼႆႉ လၢႆးသမၵ်းလၢႆးၼႆႉ ၸိူင်ႉၼႆၶႃႈၼေႃႈ။ ထႅင်ႈဢိတ်းၼိုင်ႈ ပေႃးဝႃႈ ၵေႃႉတီႈဢမ်ႇႁူႉတႄႉတႄႉလႄႈ ၶႂ်ႈႁူႉၶႂ်ႈမေႃၼၼ်ႉ တူင်ႉတၵ်ႉထၢမ်မႃးဝႆႉထႃႈ ယဝ်ႉၶႃႈတေလူင်းၼႄၶႃႈၼေႃႈ။ ၵူၺ်းၵႃႈ ၸိူင်ႉၼႆတႄႉ ၵမ်ႈၼမ်တႄႉ တေမေႃၵၼ်မူတ်းယဝ်ႉၶႃႈၼေႃႈ၊ တေႁူႉၵၼ်မူတ်း။ ၵူၺ်းၵႃႈ ၵေႃႉဢၼ်တေၵႂႃႇသိုဝ်ႉၾူၼ်းမႃး ၾူၼ်းမႂ်ႇမႂ်ႇ ၸၢၵ်ႇလၢၼ်ႉႁေလႄႈ တၢင်းလၢၼ်ႉပိူၼ်ႈႁဵတ်းမႃးပၼ်ႁေ ႁႂ်ႈႁဝ်းလဵၼ်ႈလႄႈ ႁဝ်းသမ်ႉဢမ်ႇႁူႉၼႃႇၼေႃႈ။ ဢူဝ်း ပေႃးလဵၼ်ႈလႄႈ ႁဝ်းၵေႃႈၸူမ်းႁေလဵၼ်ႈမဵဝ်းလဵဝ်။ ၵူၺ်းၵႃႈ ဢမ်ႇႁူႉဝႃႈ ၶၢဝ်းယၢဝ်းၶၢဝ်းၼႃႈမႃး ပေႃးဝႃႈႁဝ်းႁဵတ်းၾဵတ်ႉပုၵ်ႉၵႂႃႇ ႁဵတ်းၶွင်ႉယူႇထုပ်ႉၵႂႃႇ ၼႆၸိူင်ႉၼႆ ႁူဝ်း ပေႃးႁဝ်းဢမ်ႇႁူႉဝႃႈ ဢီးမေးလ်ႁဝ်းပဵၼ်မၢႆ ဢီးမေးလ်ႁဝ်းပဵၼ်ဢီႈသင် ယဝ်ႉၽႂ်ပဵၼ်ရႁတ်ႉၽၢၼ်ႇဢီႈသင်ၼႆ ဢမ်ႇႁူႉၼႆ သုၵ်ႉသၵ်ႉၶႃႈၼေႃႈ။ သူၸဝ်ႈတေယၢပ်ႇၸႂ်ၵမ်းလိုၼ်းၼႆ ယႃႇပေဝႆႉမဝ်မၢင်ၶႃႈၼေႃႈ လွင်ႈဢီးမေးလ်။ ပေႃးဝႃႈသူၸဝ်ႈသိုဝ်ႉၶိူင်ႈမႂ်ႇမႃးၼႆ သူၸဝ်ႈၵေႃႈ ပေႃးဝႃႈသူၸဝ်ႈမီးရႁတ်ႉၽၢၼ်ႇ ၼႄႉၼမ်းႁႂ်ႈလၢင်ႉၶိူင်ႈႁဵတ်းမႂ်ႇ ယဝ်ႉသႂ်ႇဢီးမေးလ်မႂ်ႇ တင်ႈၵေႃႉလဵဝ် တီႈဢၼ်သူၸဝ်ႈတွင်းၼၼ်ႉၶႃႈၼေႃႈ။ တင်ႈဝႆႉၵေႃႉလဵဝ်ၵေႃႈႁဵတ်းၶႃႈ။ ဢူဝ်ႇၶေႇ လၢႆးလႃႈၵေႃႈ လီထႅင်ႈၵမ်းၶႃႈၼေႃႈ။ သင်ဝႃႈသူသိုဝ်ႉမႃးၼႂ်းလၢၼ်ႉၼႆ တၢင်းလၢၼ်ႉပိူၼ်ႈသႂ်ႇဢီးမေးလ်ဝႆႉပၼ်ယဝ်ႉၼႆၶႃႈၼေႃႈ။ ႁဝ်းၶႃႈတေလၢင်ႉၶိူင်ႈၶႃႈ။ တဵၵ်းတီႈၵၢၼ်တင်ႈၶႃႈၽိူမ်ႉတိူမ်းၼႆႉ မၼ်းတေတႅမ်ႈဝႆႉဝႃႈ သမ်လွင်ႈၶေႃႈမုၼ်းလႄႈ ရီႇသႅတ်ႉၼႆၶႃႈၼေႃႈ။ ၶႃႈၵေႃႈတေရီႇသႅတ်ႉ တေလၢင်ႉၶိူင်ႈမႂ်ႇၶႃႈ။ ပေႃးဝႃႈ ဢီးမေးလ်ဢၼ်ၼႆႉ ၶႃႈတေႁဵတ်းပၼ်ၸဝ်ႈပိူၼ်ႈၼၼ်ႉ ၶႃႈတေသၢင်ႈမႂ်ႇထႅင်ႈဢၼ်ၼိုင်ႈဝႆႉၶႃႈၼေႃႈ။ ၶႃႈတေဢမ်ႇၸႂ်ႉၼႆႉ ဢၼ်ၼႆႉႁဵတ်းပၼ်တႃႇပီႈၼွင်ႉၶဝ်ႁပ်ႉႁူႉဝႆႉ။ ယွၼ်ႉၼၼ် ႁဝ်းမႃးလူပ်းတင်းမူတ်းၶႃႈ။ ပိုင်ႈ ဢၼ်တီႈပိူၼ်ႈႁဵတ်းဢီးမေးလ်ဢီးမႃးမႃးပၼ်ၼၼ်ႉ ႁဝ်းလူပ်းပဵၼ်သဵင်ႈၵေႃႈ ႁဝ်းႁဵတ်းမႂ်ႇဢဝ်ၼေႃႈ။ လၢႆးႁဵတ်းမႂ်ႇမၼ်းၵေႃႈ ႁဵတ်းၸွမ်းၼင်ႇတီႈၶႃႈၼႄဝႆႉမိူဝ်ႈၵႆႈၼႆႉၶႃႈၼေႃႈ။ ဢဝ်ၶႃႈ လူပ်းၶေႃႈမုၼ်းၶႃႈ လူပ်းၶႃႈ လၢင်ႉၶႃႈၼေႃႈ။ ဢူဝ်ႇၶေႇ ၵမ်းၶႃႈၵေႃႈ တေႁဵတ်းဢီးမေးလ်မႂ်ႇပၼ်ၸဝ်ႈပိူၼ်ႈၶိုၼ်းမႂ်ႇမႂ်ႇၶႃႈၼေႃႈ။ မႂ်ႇသုင်ၶႃႈ ၵေႃႈတေၶဝ်ႈၸႂ်ၵၼ်ငၢႆႈငၢႆႈၵၼ်ၼႆၶႃႈၼေႃႈ။